မႂ်ႇသုင် ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးၶဝ်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ၶႃႈယိင်းၵွၼ်ႇၶိူဝ်း တေမႃးဢၢၼ်ႇၼႄပၼ် ႁူဝ်ၶေႃႈၶၢဝ်ႇ။ သိုၵ်းမၢၼ်ႈဢဝ်ႁိူဝ်းမိၼ် ပွႆႇမၢၵ်ႇသႂ်ႇဝဵင်းမၢၼ်ႈတူင်ႈ မီးၵူၼ်းမၢတ်ႇၸဵပ်းၼိုင်ႈၵေႃႉ ႁူင်းၸၢၵ်ႈၼဵင်ႈ လူႉၵွႆတင်းၼမ် ဢၼ်ဝႃႈၼၼ်ႉၶႃႈဢေႃႈ။ တီႈဝဵင်းမၢၼ်ႈတူင်ႈ ၼႃႈလိၼ်ပလွင်တဢၢင်း မိူင်းတႆးပွတ်းႁွင်ႇၼၼ်ႉ တပ်ႉၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်မႃးပွႆႇမၢၵ်ႇ မိူဝ်ႈၶမ်ႈဝႃး ဝၼ်းထီႉ 3 လိူၼ်ထူၼ်ႈ 9 ပီ 2024 ၼႆႉလႄႈ မီးၵူၼ်းမၢတ်ႇၸဵပ်းၼိုင်ႈၵေႃႉ ႁူင်းၸၢၵ်ႈႁဵတ်းၼဵင်ႈ လူႉၵွႆတင်းၼမ် ၼႆယဝ်ႉ။ မုၵ်ႉၸုမ်းၼၢင်းယိင်းတဢၢင်း TWO တႅမ်ႈမွၵ်ႇၵႂႃႇဝႃႈ မိူဝ်ႈဝႃးယၢမ်းၵၢင်ၶမ်ႈ 10 မူင်းပၢႆ 45 မိၼိတ်ႉၼၼ်ႉ ဢမ်ႇပဵၼ်ပၢင်တိုၵ်းသင်သေလႄႈ တပ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ်တိုၵ်းသိုၵ်း ၸႅတ်ႉၾၢႆႇတႃႇ မႃးပွႆႇမၢၵ်ႇ ဢၼ်မီးၼမ်ႉၼၵ်း 300 ပွင်ႇ သွင်ပွၵ်ႈ။ မၢၵ်ႇတူၵ်းတႅၵ်ႇသႂ်ႇ ႁူင်းၸၢၵ်ႈႁဵတ်းၽွင်ၼဵင်ႈႁႅင်ႈ လုင်းဢၢႆႈဢေးၶဝ် ဢၼ်မီးႁိမ်းၶူဝ်ဝဵင်းလႄႈ ၼႂ်းပွၵ်ႉဢွင်ႇၶျၢမ်းသႃႇ သၢမ်လုၵ်ႈ တီႈတၢင်းၶိုၼ်ႈၼိူဝ်ၵွင်းတပ်ႉ ၼိုင်ႈလုၵ်ႈ။ ၸၢၵ်ႇမၢၵ်ႇတိူဝ်ႉသႂ်ႇ ၵူၼ်းႁဵတ်းၵၢၼ်တီႈႁူင်းၸၢၵ်ႈၼဵင်ႈ ၼိုင်ႈၵေႃႉ ၸိုဝ်ႈႁွင်ႉ မွင်ႇတႅတ်ႉၼႆႇလိၼ်း ဢႃႇယု 21 ပီ တိူဝ်ႉၺႃးတီႈၶႅၼ်ၽၢႆႇၶႂႃမၼ်းၸၢႆး ၵူၺ်းၵႃႈ ဢမ်ႇပေႃးႁၢဝ်ႈႁႅင်း ၼႆယဝ်ႉ။ ဝၢႆးသေ တပ်ႉဢူၺ်းလီႁွင်ႇ သၢမ်ၸုမ်း ပိုတ်ႇၼႃႈသိုၵ်း လူမ်ႇတိုၵ်းသိုၵ်းမၢၼ်ႈယဝ်ႉ ၼႂ်းဝဵင်းမၢၼ်ႈတူင်ႈ ၼမ်ႉသၼ်ႇ မိူင်းမိတ်ႈ မိူင်းၵုတ်ႈ ၵျွၵ်ႉမႄး မိူင်းငေႃႉလႄႈ မိူင်းလူင် ၸိူဝ်းဢၼ်သိုၵ်းလွႆ TNLA တိုၵ်းပႅတ်ႈတပ်ႉသိုၵ်းမၢၼ်ႈၼၼ်ႉ ၺႃးတတ်းၶၢတ်ႇဝႆႉ သၢႆၾူၼ်းလႄႈ သၢႆဢိၼ်ႇထိူဝ်ႇၼႅတ်ႉၼၼ်ႉသေ ပၢႆဢမ်ႇၵႃး ၵႆႉၵႆႉဢဝ်ႁိူဝ်းမိၼ်မႃးပွႆႇမၢၵ်ႇယူႇယဝ်ႉ။ ၸွမ်သိုၵ်းလူင် မိၼ်းဢွင်ႇလၢႆႇ ၽူႈၼမ်းၶွင်ႇသီႇသိုၵ်းမၢၼ်ႈ လၢတ်ႈၵႂႃႇတီႈပၢင်ၵုမ် ၽူႈမီးပုၼ်ႈၽွၼ်း တီႈဝဵင်းလူင်တူၼ်ႈတီး ငဝ်ႈၸိုင်ႈမိူင်းတႆး မိူဝ်ႈဝႃးဝၼ်းထီႉ 3 ၼႆႉဝႃႈ တေတုမ်ႉတွပ်ႇထူဝ်းသိုၵ်း တိုၵ်းဢဝ်ၶိုၼ်းၼႃႈတီႈ ၸိူဝ်းဢၼ်တပ်ႉၸုမ်းလုၵ်ႉၽိုၼ်ႉၶဝ်သိမ်းဢဝ်ဝႆႉ။ ၵူၼ်းၸိူဝ်းယူႇၼႂ်းၼႃႈလိၼ်ၵုမ်းၵမ်သိုၵ်းလုၵ်ႉၽိုၼ်ႉၵေႃႈ ႁႂ်ႈၾၢင်ႉသတိ။ မိူဝ်ႈဝၼ်းထီႉ 2 ၼၼ်ႉ ၶွင်ႇသီႇတပ်ႉသိုၵ်း လႆႈပိုၼ်ၽၢဝ်ႇ တပ်ႉဢူၺ်းလီႁွင်ႇသၢမ်ၸုမ်း သိုၵ်းၵူဝ်းၵၢင်ႉ သိုၵ်းလွႆ သိုၵ်းယၶႅင်ႇ ပဵၼ်ၸုမ်းၵေႃႇၵၢၼ်ႁၢႆႉဝႆႉယဝ်ႉ။ ၵူၼ်းၸိူဝ်းၵဵဝ်ႇၶွင်ႈၸွမ်းၶဝ်ၵေႃႈ ပဵၼ်ၵူၼ်းပၼ်ႁႅင်းလွင်ႈၵေႃႇၵၢၼ်ႁၢႆႉ ၼႆယဝ်ႉ။ ယိၼ်းၸူမ်းပီႈၼွင်ႉၽူႈပၼ်ႁႅင်း တူၺ်းယဵမ်ႈၶၢဝ်ႇတႆးႁဝ်းၶႃႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပႃး ၸဝ်ႈၶွင်ၶႅပ်းႁၢင်ႈလႄႈ ဝီႇတီႇဢူဝ်ႇယူႇၶႃႈဢေႃႈ။ မႂ်ႇသုင်ၶႃႈ။